မႂ်ႇသုင်ၶႃႈ မႂ်ႇသုင် တႆးၵေႃႉၶဝ် ၵူႈၵေႃႉၵေႃႉလႄႈ ဢိၵ်ႇပႃးၽူႈတူၺ်းဝီႇတီႇဢူဝ်ႇၶႃႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵႂႃႇလီၵၢတ်ႇသူၼ်ၵႅဝ်ႈၼႆၶႃႈၼေႃႈ။ ဢေႃႈၶႃႈ မႃးၸွမ်းၶႃႈၶႃႈၼေႃႈ။ တေႃႈလဵဝ်တႄႉၵေႃႈ တိုၵ်ႉပႂ်ႉလူတ်ႉၼႆၶႃႈၼေႃႈ၊ ပႂ်ႉလူတ်ႉ တေၼင်ႈ တေၶီႇလူတ်ႉလႅင်ၵႂႃႇၼႆၶႃႈ။ တေၵႂႃႇလူင်းတီႈၵၢတ်ႇသူၼ်ၵႅဝ်ႈသေလႄႈ ႁဝ်းၶႃႈၵႂႃႇလီၸွမ်းၵၼ်တူၺ်းၼႆၶႃႈၼေႃႈ၊ ၵၢတ်ႇသူၼ်ၵႅဝ်ႈၼႆၶႃႈၼေႃႈ။ ဢေႃႈၶႃႈ မႃးၸွမ်းၶႃႈၶႃႈၼေႃႈ။ ၵေႃႈ တိုၵ်ႉပႂ်ႉၶိုၼ်ႈလူတ်ႉၶႃႈ၊ ပႂ်ႉၶိုၼ်ႈလူတ်ႉတီႈၵၢတ်ႇတူင်ႈၽယွၼ်းၼႆၶႃႈၼေႃႈ။ လူတ်ႉလႅင်မႃးပုၼ်ႉယဝ်ႉၶႃႈၼေႃႈ။ ႁဝ်းၶႃႈတေႁွင်ႉၶၢမ်ႈတူၺ်းၶႃႈၼေႃႈ။ Okay. ไม่ได้ไปแล้ว ครับ ดอกเบี้ยต่ำ ผ่อนเบาๆ ส่วนสัมผัสได้ สนใจโทร 1572 ครับผม ด่วน ตอนนี้ก็ การพิจารณาอนุมัติ เพราะว่าขึ้นรถแล้วก็เนาะ ก็เนาะก็ดีกว่าที่กาดสวนแก้วกันเลยกันเนาะ ဢေႃႈၶႃႈ တေႃႈလဵဝ်ၵေႃႈ ၶႃႈမႃးထိုင်တီႈၵၢတ်ႇသူၼ်ၵႅဝ်ႈယဝ်ႉၼႆၶႃႈၼေႃႈ။ ဢၼ်လႆႈႁၼ်ယူႇတၢင်းလင်ၶႃႈၼႆႉၵေႃႈ တေပဵၼ်ၵၢတ်ႇသူၼ်ၵႅဝ်ႈၼႆၶႃႈၼေႃႈ။ ၵမ်းၼႆႉၶႃႈ တေၶဝ်ႈၵႂႃႇလီ တေတူၺ်းၸွမ်းၵၼ်ၼႆၶႃႈၼေႃႈ ဝႃႈၼႂ်းၵၢတ်ႇၼၼ်ႉ ၶဝ်ၶၢႆသင်ၽွင်ႈၼႆၶႃႈၼေႃႈ။ ႁဝ်းၶႃႈတေၶဝ်ႈၵႂႃႇလီပဵၼ်တူၺ်းၸွမ်းၵၼ်ၶႃႈ။ ဢေႃႈၶႃႈ တေႃႈလဵဝ်ၵေႃႈ ၶႃႈၶိုၼ်ႈမႃး တၢင်းၶဝ်ႈၵၢတ်ႇသူၼ်ၵႅဝ်ႈၼႆၶႃႈၼေႃႈ။ ၶႃႈ ၵမ်းၼႆႉ ၶႃႈတေၶိုၼ်ႈၵႂႃႇတူၺ်းတၢင်းၸၼ်ႉၼႆၶႃႈၼေႃႈ။ ၶႃႈတေၶိုၼ်ႈၶူဝ်လႆလိူၼ်ၼႆၶႃႈၼေႃႈ။ ႁဝ်းၶိုၼ်ႈမႃး တွၼ်ႈၼႆႉၵေႃႈ ပဵၼ်ၸၼ်ႉသွင်ၼႆၶႃႈ။ တေပဵၼ်တီႈလုၵ်ႈဢွၼ်ႇၶဝ်လဵၼ်ႈတၢင်းလဵၼ်ႈၼႆၶႃႈၼေႃႈ။ မီးၸေး ၼႆႉ မီးၸေးယူႇၼႆၶႃႈၼေႃႈ။ မီးတၢင်းလဵၼ်ႈလၢႆလၢႆမဵဝ်းၼႆၶႃႈ။ ဢေႃႈၶႃႈ တေႃႈလဵဝ်ၵေႃႈ ႁဝ်းၶႃႈလႆႈလူင်းမႃးၶိုၼ်း ၸၼ်ႉၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸၼ်ႉသွင်ၼၼ်ႉ ပိူၼ်ႈပိၵ်ႉဝႆႉ ပိူၼ်ႈပၼ်ၶိုၼ်ႈၵႂႃႇၼႆၶႃႈၼေႃႈ။ ႁဝ်းၶႃႈလႆႈမႃးလႄႇတူၺ်း ၸၼ်ႉတႂ်ႈၼႆႉၶႃႈ။ ၶႃႈ ၵမ်းၼႆႉ ၶႃႈတေလူင်း ၶႃႈတူၺ်းၸၼ်ႉတႂ်ႈသုတ်းၼႆႉၶႃႈၼေႃႈ။ ၶႃႈ ၵမ်းၼႆႉၵေႃႈ တေၵႂႃႇလႄႇတူၺ်း ၼႂ်းလၢၼ်ႉထွပ်ႉၼႆႉၶႃႈၼေႃႈ၊ ၸၼ်ႉသုင်ၼႆႉၶႃႈဝႃႈၼႃႇ။ ၸူမ်းၵူႈၵေႃႉၵေႃႉ တီႈမႃးလႄႇၵၢပ်ႇၸွမ်းၶႃႈၼႆႉၶႃႈၼေႃႈ။ ႁဝ်းၶႃႈ ပွတ်းၼႃႈ ႁဝ်းတေၵႂႃႇလႄႇတီႈလႂ်ထႅင်ႈၼႆၵေႃႈ ႁဝ်းၶႃႈၸင်ႇၵွႆႈမႃး ၽူပ်ႉထူပ်းၵၼ်ထႅင်ႈၼႆၶႃႈၼေႃႈ။ ဢူဝ်ႇၶေႇ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်း ၵူႈၵေႃႉၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းလႄႈ ပဵၼ်ၽႅၼ်ႇ တူၺ်းဝီႇတီႇဢူဝ်ႇၶႃႈၼႆၶႃႈၼေႃႈ။ ၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်း ၵူႈၵေႃႉၵေႃႉၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉၼႆၶႃႈၼေႃႈ။ ပေႃးဝႃႈၶႃႈဢဝ်ဝီႇတီႇဢူဝ်ႇလူင်းၼႆၵေႃႈ တေလႆႈႁူႉၶၢဝ်ႇငၢဝ်းၶိုၼ်းတၼ်းၶႃႈၼေႃႈ။ ဢူဝ်ႇၶေႇ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်း ၵူႈၵေႃႉၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။